မႂ်ႇသုင်ၶႃႈ ပီႈၼွင်ႉၸိူဝ်းသူင်သိူဝ်းၵီႇတႃႇၶႃႈၼႃႈ။ ၶလိပ်ႉဝီႇတီႇဢူဝ်ႇပွတ်းၼႆႉ တေပဵၼ်လၢႆး ဢီးသၢႆၶႃႈၼႃႈ ဢီးသၢႆ။ ပွတ်းတွၼ်ႈၼႆႉ ႁဝ်းႁဵတ်းဢီးသၢႆၶႃႈၼႃႈ ၵေႃႈဝႃႈဢၼ်ႁႂ်ႈၵႂၢမ်းမိူဝ်ႈလဵဝ် တႄႉၵေႃႈ မၼ်းမီးလၢၵ်ႇလၢႆၶႃႈၼႃႈ။ သင်ႁဝ်းဢမ်ႇၽိုၵ်းဝႆႉၸိူင်ႉၼႆၼႆ ပၢႆႇသၢႆလႄႈသင် ဢီးသၢႆ သလၢႆႉၼႃႈ လၢၵ်ႈၵႂႃႇၸိူင်ႉၼႆ ပေႃးႁဝ်းဢမ်ႇႁဵၼ်းႁူႉတႄႉၼႆၼႆ ႁဝ်းႁႂ်ႈယူဝ်းယူဝ်းတႄႉၵေႃႈ ႁဝ်းဢမ်ႇမိူၼ်ပိူၼ်ႈလႆႈၼႃႈ။ ၸိူင်ႉၼႆ ႁဝ်းလူဝ်ႇလႆႈႁူႉဝႆႉဝႃႈ ပဵၼ်ၸိူင်ႉႁိုဝ်ၼႆ မိူဝ်ႈၼႆႉ ပွတ်းတွၼ်ႈ ၶလိပ်ႉဝီႇတီႇဢူဝ်ႇ ပွတ်းၼႆႉၼႃႈ ၶႃႈဢဝ်မႃးတွၼ်ႈၵၼ်ၼၼ်ႉၼႃႈၼႃႈ။ သႂ်ႇလူဝ်ႇၵူဝ်ႇၶႃႈၼႃႈ သႂ်ႇလူဝ်ႇၵူဝ်ႇ ႁွင်ႈၼမ်ႉသၢႆသတူႇတီႇဢူဝ်ႇၶႃႈၼႃႈ။ ႁႂ်ႈၵီႇတႃႇၼႆႉၼႃႈ သင်ပီႈၼွင်ႉၶဝ်တူၺ်းၼႆၵေႃႈ ယႃႇလိုမ်းၵူတ်းလၢႆႉၵူတ်းသျႄးၶႃႈၼႃႈ ၵူတ်းလၢႆႉၵူတ်းသျႄး လႄႈၵေႃႈ တဵၵ်းမၢၵ်ႇႁိင်ႇၶႃႈၼႃႈ။ ႁွင်ႈၼမ်ႉသၢႆသတူႇတီႇဢူဝ်ႇၶႃႈ။ ႁဝ်းမႃးတူၺ်းၶႃႈၼႃႈ မိူဝ်ႈၼႆႉ ၶႃႈယိပ်းပွတ်းတွၼ်ႈလႂ်မႃးပၼ်ၼႆ ဢဝ်ၵွင်ႈႁူၺ်ႇၼႆႉၼႃႈ တူဝ်ၼႆႉၶႃႈၼႃႈ ၶႃႈတေႁႂ်ႈၼႄပွတ်းဢွၼ်ႇဢိတ်းၼႃႈ။ ၵႂၢမ်းတႆးႁဝ်းၵေႃႈ မီးၵႂၢမ်းၶႃႇရႃႇပၢဝ်ႇၸိူင်ႉၼႆၼႃႈ မိူၼ်ၸိူင်ႉၼႆၼႃႈ ပဵၼ်ႁဝ်း ၶႃႈတွႆႇဝႆႉတီႈဢဵၵ်ႇဢႃႈ မိူၼ်ၸိူင်ႉၼႆၶႃႈၼႃႈ။ ပွတ်းၸိူင်ႉၼႆၼႃႈ မိူၼ်ၸိူင်ႉၼႆၼႆႉ မၢင်ပွၵ်ႈ ပေႃးႁဝ်းႁႂ်ႈၼႆ မီးၵမ်ႈၼမ်ၼမ်ၼေႃႈ ၶႂ်ႈႁႂ်ႈသွၼ်ပၼ် လၢႆးႁဵတ်းၵႂၢမ်း လၢႆးတွႆႇၵႂၢမ်းၼႃႈ ၵႂၢမ်းတႆးႁဝ်းၼေႃႈ ၵမ်ႈၼမ်ၼမ်တႄႉၵေႃႈ မီးၵေႃႈ ဝႃႈၼႃႈ မိူၼ်ၸိူင်ႉၵႂၢမ်းတီႈၼွၵ်ႈမိူင်းၶဝ်လႄႈသင် ၵႂၢမ်းထႆးၶဝ်ၸိူင်ႉၼႆၼႃႈ ဢၼ်ႁဝ်းတွႆႇၼႃႈ မိူၼ်ၸိူင်ႉတွႆႇၵႂၢမ်းတႄႉၵေႃႈ ႁဝ်းလူဝ်ႇလႆႈမီးပိင်ႇၺႃႇ ႁဝ်းၶႂ်ႈလႆႈပိင်ႇၺႃႇၼႃႈ ပေႃးႁဝ်းႁဵတ်းၼႆၵေႃႈ ၶႂ်ႈႁႂ်ႈမၼ်းမီး လႆႈပိင်ႇၺႃႇၸွမ်းသလၢႆႉလႄႈသင် သူဝ်ႇလူဝ်ႇ မိူၼ်ၸိူင်ႉသၵေးၸိူင်ႉၼႆ ႁဝ်းလူဝ်ႇလႆႈႁူႉၼႃႈ။ ပေႃးႁဝ်းႁႂ်ႈတႄႇၸႃႉၵႂႃႇၼႆ ပေႃးႁႂ်ႈၵႂၢမ်းယူဝ်းယူဝ်းၼႆၵေႃႈ မၼ်းတေလႆႈယူဝ်းယူဝ်းၼႃႈ။ မိူၼ်ၸိူင်ႉပိင်ႇၺႃႇဢၼ်ပိူၼ်ႈသႂ်ႇမႃးၸႂ်ႉၼႂ်းၵႂၢမ်းၼွၵ်ႈမိူင်းၶဝ်လႄႈသင်ၼေႃႈ မိူၼ်ႁဝ်းထွမ်ႇမႃးမီးယူႇၼႃႈ ၵႂၢမ်းတႆးႁဝ်းၵေႃႈ လိူၵ်ႈလိူၵ်ႈတူၺ်းၼၼ်ႉၼႃႈ။ မိူၼ်ၸိူင်ႉဝႃႈ ဢဝ်မႃးၼႄၵၼ် မၢင်ပွၵ်ႈၼႆႉ ပိူၼ်ႈပၢႆႇမိုဝ်း ပိူၼ်ႈသလၢႆႉၵႃႈ ပိူၼ်ႈဢီးဢႃႈ ၸိူင်ႉၼႆၼႆႉ ပေႃးႁဝ်းဢမ်ႇလႆႈ မိုဝ်းႁဝ်းဢမ်ႇလႆႈၼႆ ၸိူင်ႉၼႆၼႆႉ ႁဝ်းႁႂ်ႈႁဝ်းဢမ်ႇမိူၼ်ပိူၼ်ႈၼႃႈ ႁၢင်ႇၵႆပိူၼ်ႈၼၼ်ႉၼႃႈၼႃႈ။ မိူဝ်ႈလႂ်ၶႃႈယိပ်းမႃးတွၼ်ႈ မိူၼ်ၸိူင်ႉၼႆၼႆႉ မိူဝ်ႈၼႆႉ ပွတ်းဢီးၼႃႈ ဢီး မႃးၶႃႈလႄႈ ဢီးၼႃႈ ဢီးၼႃႈဝႃႈ ၸိူင်ႉၼႆၼႃႈ မိူၼ်ၸိူင်ႉၼႆ ပေႃးႁဝ်းလီဢီးၼႃႈ ႁဝ်းလီဢီးၸိူင်ႉႁိုဝ်ၼႆၼႃႈ ဢီးသၢႆ မၼ်းႁႂ်ႈမၼ်းဢွၵ်ႇသဵင် ၵိုင်ႇသဵင်ဢႃႈ ၼိုင်ႈသဵင်ဢႃႈၼႆၼႃႈ မိူၼ်ၸိူင်ႉဝႃႈ ပေႃးႁဝ်းႁႂ်ႈ တေႃႈလႄႈ တီႈၼႆႈ ပေႃးႁဝ်းယိပ်းတီႈၼႆႈၼႆႉ ပေႃးတီႈၼႆႈၼႆႉ ႁဝ်းဢမ်ႇႁႂ်ႈတီႈၼႆႈ ႁႂ်ႈသဵင်တူဝ် ႁႂ်ႈမၼ်းမႃးသဵင် ႁဝ်းဝႃႈ သေႃးလႃးၼႆႉၼႃႈ ပေႃးႁႂ်ႈတီႈသေႃးၵေႃႈ ႁႂ်ႈမၼ်းပဵၼ်သဵင်လႃးၼၼ်ႉၼႃႇၼႃႇ။ မၢင်ပွၵ်ႈၼႆႉ ၵႆႉပဵၼ်ၸိူင်ႉၼႆၵႃႈ မၢင်ပွၵ်ႈၼႆႉ ပဵၼ်ၾလႅတ်ႉဢႃႈ ပဵၼ်ၵိုင်ႇဢႃႈ ၸိူင်ႉၼႆ ႁဝ်းလူဝ်ႇဝႆႉသတိႁႅင်းလူးၼႆၼႆႉ လၢႆးၽိုၵ်းႁဝ်းၵေႃႈလူဝ်ႇလႆႈ ၼိုင်ႈ ႁဝ်းလူဝ်ႇမၼ်ႈၸႂ်ၼႃႇ ပေႃးႁဝ်းဢီးမႃးၼႆ သဵင်မၢၵ်ႇၵိုင်ႇၼႆႉ ႁဝ်းလူဝ်ႇၵျၢင်ႉ ပေႃးဢမ်ႇၵျၢင်ႉၼႆ မၢင်ပွၵ်ႈ ဢီးၼႆႉ ပီႈၼွင်ႉၶဝ် ၸိူဝ်းထွမ်ႇၵႂၢမ်းၵေႃႈ တေလႆႈႁူႉၼႃႇ မၢင်ပွၵ်ႈၼႆႉ ႁဝ်းဢီး မၢင်ထူၺ်ႇ မၢင်တူဝ် မၢင်ၵေႃႉဢီးၼႆႉ မၼ်းထိုင် မၢင်ပွၵ်ႈၼႆႉ မိူၼ်ၸိူင်ႉႁဝ်းၶႂ်ႈဝႃႈၸိူင်ႉၼႆၼႃႇ မိူၼ်ၸိူင်ႉၼႆ ပေႃးႁဝ်းၵႂႃႇႁႆႈမိူၼ်ၸိူင်ႉ ပေႃးၸိူင်ႉၼႆ မၼ်းၵေႃႈဢမ်ႇသၢင်ႇထုၵ်ႇၼႃႇ ၼႆၶႃႈမႃးၼႄ မိူၼ်ၸိူင်ႉဝႃႈ ႁဝ်းလီလႆႈႁႆႈၸိူင်ႉႁိုဝ်ဝႃႈ ႁႂ်ႈမၼ်ႈၸႂ်ၼႃႇ ႁႂ်ႈမၼ်ႈၸႂ်ဝႃႈ ႁဝ်းလီလႆႈဢီးၼူတ်ႉတူဝ်လႂ် ႁူၺ်ႇလႂ် ႁႂ်ႈမၼ်းထိုင်ၼူတ်ႉတူဝ်လႂ် ၼၼ်ႉၼႃႇၼႃႇ မိူၼ်ၸိူင်ႉၼႆ ၶႃႈလီမႃးဝႃႈ မိူၼ်ၸိူင်ႉဝႃႈ သင်ႁဝ်းႁႆႈၼႃႇ သင်ႁဝ်းႁႆႈၼႆၵေႃႈ ႁဝ်းလူဝ်ႇႁတ်း ႁတ်းၼႆႉ ၵမ်ႈၼမ်ၼမ်ၼႆႉ မိုဝ်းၵမ်ႈၼမ်ၼမ်ၼႃႇ ႁဝ်းဢီး ၵမ်ႈၼမ်ၼမ် ၵႆႉဢီးၼႆႉ မိုဝ်းၸိူင်ႉၼႆၼႃႇ ပေႃးၵိၼ်ၵွႆၼႆၵေႃႈ ႁၢမ်ႈ ႁဝ်းလူဝ်ႇလႆႈႁူႉၼၼ်ႉၼႃႇ လူဝ်ႇလႆႈႁူႉဝႃႈ ႁဝ်းလူဝ်ႇဢီးၵႂႃႇၼူတ်ႉတူဝ်လႂ်ၼႆၼႃႇ မိူၼ်ၸိူင်ႉ မိူၼ်ၵႃႈၶႃႈၼႆႉ ၼႆႉ ပူၼ်ႉၼႆႉၼႃႇ ၼၼ်ႉၼႆႉ လိူဝ်ဢႃႈၼႃႇ ၼႆႉလိူဝ်ဢႃႈ မၼ်းႁဝ်းလူဝ်ႇပဵၼ် မၼ်းလူဝ်ႇဢွၵ်ႇၼူတ်ႉတူဝ်ၼႆႉၼႃႇ တူဝ်ၼၼ်ႉ တူဝ်ၼၼ်ႉ မီးတူဝ်ၼၼ်ႉၼႃႇ ႁဝ်းလူဝ်ႇဢွၵ်ႇတူဝ်ၼႆႉ ပေႃးႁႆႈၼႆႉ ၼႆႉပဵၼ်တူဝ်ရႄးၼႃႇ တူဝ်ရႄး မီး ႁဝ်းလူဝ်ႇဢွၵ်ႇ မိူၼ်ၸိူင်ႉၼႆၼႃႇ မိူၼ်ၸိူင်ႉၼႆ ပေႃးႁဝ်းႁႆႈၸိူင်ႉၼႆၼႆၵေႃႈ ႁဝ်းလူဝ်ႇမၼ်ႈၸႂ်ဝႃႈ မၢင်ပွၵ်ႈ ပေႃးႁဝ်းဢမ်ႇၽိုၵ်းၵေႃႈ ႁဝ်းၵေႃႈႁႆႈ ပေႃးၸိူင်ႉၼႆၼႆ ပေႃးၶဝ်ႈၼႂ်းၶႂၢင်ႇဢၼုပိၺ်ႇၺႃႇမႃးၼႆ ပိူၼ်ႈထွမ်ႇၼႆ ႁဝ်းလူဝ်ႇလႆႈထွမ်ႇၼမ်ၼမ်ၼႃႇ။ ပေႃးႁဝ်းထွမ်ႇၼမ်ၼမ်မႃးၼႆၵေႃႈ မိုဝ်းၼႆႉ မၢင်ပွၵ်ႈမိုဝ်းဢီးယႃႉ မၢင်ပွၵ်ႈၼႆႉ ပိူၼ်ႈဢီးၶိုၼ်ႈၼႃႇ ဢီးလူင်းဢႃႇ ၸၼ်လူင်းၸိူင်ႉၼႆ ႁဝ်းလူဝ်ႇလႆႈထွမ်ႇၸွမ်း ယဝ်ႉၵေႃႈ လီလႆႈႁဵတ်းၼႃႇ။ ၵွပ်ႈဝႃႈၸိူင်ႉၼၼ်ၼႆ ၼူတ်ႉၼႆႉ မၢင်ပွၵ်ႈမၼ်းတႅမ်ႈယၢပ်ႇၼႃႇ။ ၽႂ်တႅမ်ႈၵေႃႈ မၼ်းႁူႉၼႃႇ ႁဝ်းလူဝ်ႇဢဝ်ႁူထွမ်ႇ မၢင်ပွၵ်ႈသလႆႈၼႃႇ မိူၼ်ၸိူင်ႉၶႃႈလႆႈႁႆႈၼႄၼႃႇ ပွၼ်ႉၼႆႉ မိူၼ်ၸိူင်ႉၼႆ ၸိူင်ႉၼႆၼႃႇ ၼႆႉ ပိူၼ်ႈၼႆႉ ပိူၼ်ႈသလႆႈၵၼ်ၼႃႇ ၵၼ်ၼႆႉ ထႅင်ႈတူင်ႇ ၼႆႉပဵၼ်သလႆႈၼႃႇ ပဵၼ်သလႆႈဢွၵ်ႇၵၼ်ၼႃႇ ၸိူင်ႉၼႆထႅင်ႈ ၼႃႇ ဝႃႈၸိူင်ႉၼႆ တီႈသၼ်ႇ ပေႃးမၢင်ၵေႃႉ ပေႃးႁဝ်းဢမ်ႇသၼ်ႇ ၼႃႇ ၸိူင်ႉၼႆ ႁဝ်းၵေႃႈလူဝ်ႇၽိုၵ်းၼႃႇ မၼ်းမီး ၼႆႁဝ်း မၼ်းလူဝ်ႇပဵၼ်တူဝ်ၼႆႉၼႃႇ။ ပေႃးၸိူင်ႉၼႆၼႆ ပိူၼ်ႈဢီးၼႆ လၢႆးသဵင်မၼ်းဢွၵ်ႇမႃး ၾီးလိင်းမၼ်းမိူၼ်ၵၼ်ၼႃႇ မၼ်းၸိူင်ႉၼႆ။ မိူၼ်ၸိူင်ႉသဵင်ၸိူင်ႉၼႆၼႃႇ ၸိူင်ႉၼႆ မၼ်းပဵၼ်ထႅၵ်ႉၼိၵ်ႉၼႃႇ ထႅၵ်ႉၼိၵ်ႉၸိူင်ႉၼႆၼႆ မၢင်ပွၵ်ႈၼႆ ႁဝ်းတႅမ်ႈၼူတ်ႉၵူၺ်းလၢႆလၢႆၵေႃႈ ဢမ်ႇလႆႈ မၢင်ပွၵ်ႈလူဝ်ႇလႆႈထွမ်ႇဢေႈ လၢႆးပိူၼ်ႈႁႆႇၸိူင်ႉႁိုဝ် ၼင်ႇႁိုဝ်ပေႃးလႆႈႁႆႇလႆႈၸမ် ၸိူင်ႉၼႆ ႁဝ်းလူဝ်ႇၶတ်းၸႂ် လႄႈၵေႃႈ ထႅၵ်ႉၼိၵ်ႉၸိူင်ႉၼႆ ဢီးၼႃႇ ႁဝ်းလူဝ်ႇဢီးၼႃႇ ဢီးၵေႃႈလူဝ်ႇမၼ်ႈၸႂ်ၼႃႇ မိူၼ်ၸိူင်ႉၼႆ ႁဝ်းလူဝ်ႇၽိုၵ်းၼႃႇ မိူၼ်ၸိူင်ႉၼႆၵေႃႈ ပွႆႇ မၢင်ပွၵ်ႈၼႆႉ ၵေႃႈမီးထႅၵ်ႉၼိၵ်ႉၼႆႉၼႃႇ ပေႃးႁဝ်းပွႆႇၸိူင်ႉၼႆ လႄႈၸိူင်ႉၼႆ ပွႆႇ မၢင်ပွၵ်ႈၼႆႉ ပွႆႇပိၵ်ႉၵမ်းလဵဝ် ပေႃးၸိူင်ႉၼႆ ၼႂ်းၶွၼ်ၶႂႃၼႆႉ ႁဝ်းဢဝ်မႃးပိၵ်ႉၸွမ်း ဝႃႈၸိူင်ႉၼႆ ႁဝ်းလူဝ်ႇလႆႈၽိုၵ်း မိူဝ်ႈလဵဝ်ၼႆႉ ႁဝ်းၽိုၵ်းၸိူင်ႉၼႆၵေႃႈ ႁဝ်းပိၵ်ႉၸွမ်း မိူၼ်သဵင်ၸိူင်ႉၼႆ မီးတီႈႁဝ်းထွမ်ႇၼႃႇ ၼႆႉမၼ်းပွင်ႇဝႃႈ ၼိုင်ႈသဵင် မၼ်းလူဝ်ႇဢွၵ်ႇသဵင်တူဝ်ၼႆႉ ပေႃးၸိူင်ႉႁဝ်းႁႆႇတီႈၼႆႈ ႁဝ်းဢီးမႃးတီႈၼႆႈ ၵေႃႈမၼ်းမီးၼႃႇ ၵႂၢမ်းတႄႉၵေႃႈ မိူၼ်ၸိူင်ႉဝႃႈ ၼူတ်ႉ ၼိုင်ႈသဵင်ၼႃႇ ၼိုင်ႈသဵင်ၼႆႉၵေႃႈ ႁဝ်းဝႃႈသွင်တူဝ်ၼႆႉၼႃႇ ပေႃးၵိုင်ႇသဵင်ၼႆႉၵေႃႈ တီႈၼႆႈ ပေႃးမိူၼ်ၸိူင်ႉဝႃႈ ၼႃႇ မိူၼ်ၸိူင်ႉၼႆၼႆႉၼႃႇ ၵမ်ႈၼမ်ၼမ်တႄႉၵေႃႈ ပေႃးၾလႅတ်ႉတႄႉၵေႃႈ ၽႂ်ၵေႃႈဢမ်ႇၸႂ်ႉၵၼ်ၼႃႇ ပေႃးၸႂ်ႉၵၼ်ၼႆၵေႃႈ မၼ်းၵေႃႈလီပဵၼ် မၼ်းၸွင်ႇ မၼ်းၵီႈသေႃႇၵၼ်ၼၼ်ႉၼႃႇ ၼႆႉဢဝ်မႃးၼႄၵၼ်ၼႃႇ ၼႂ်းထႅၵ်ႉၼိၵ်ႉ မၼ်းၸိူင်ႉၼႆ ႁဝ်းလူဝ်ႇလႆႈၽိုၵ်းၼႆၵေႃႈ မၼ်းၸိူင်ႉၶႂ်ႈဝႃႈ ဢီးတူဝ်လႂ် ႁဝ်းလူဝ်ႇႁတ်း မၼ်းၸိူင်ႉဝႃႈ တူဝ် ႁဝ်းၶႃႈဢဝ်တင်ႈတီႈ တူဝ်ၼႆႉ ၶႃႈႁိုဝ်ပဵၼ်လႄႈၼႆ တူဝ်ၼႆႉ ႁဝ်းလူဝ်ႇလႆႈၽိုၵ်း ႁိုဝ်ပဵၼ်မီး ႁိုဝ်ၽိုၵ်းၸိူင်ႉၼႆ ပေႃးၽိုၵ်းတိၵ်းတိၵ်းၵေႃႈ ႁဝ်းၵေႃႈၶႂ်ႈၶဝ်ႈၸိူင်ႉၼႆၵေႃႈလႆႈၵၼ်။ ဢဝ်ၸိူင်ႉၼႆ ႁဝ်းယိပ်းပိၵ်ႉဢွၵ်ႇမႃး မၢင်ပွၵ်ႈၵေႃႈ ႁဝ်းႁႆႇလွၵ်ႇမႃးၸိူင်ႉၼႆၼႆႉ ဝႃႈမိူၼ်သဵင်ၸိူင်ႉၼႆၼႃႇ ၵၢၼ်ၶႃႈတွႆႇၵႂၢမ်းမႃးၸိူင်ႉၼႆ မၼ်းၵေႃႈမီးၼႃႇ။ ၸိူင်ႉၼၼ်ၵေႃႈ ၼႆႉဢဝ်မႃးၼႄၵၼ်မႃး ႁဝ်းဝႃႈပဵၼ် ပိူၼ်ႈႁွင်ႉ လၢႆး ထႅၵ်ႉၼိၵ်ႉၼႃႇ ထႅၵ်ႉၼိၵ်ႉ မိူၼ်ၸိူင်ႉၼႆ ပေႃးႁဝ်းဢမ်ႇႁူႉၸိူင်ႉၼႆၼႆႉ ဢမ်ႇလႆႈၼႃႇ။ ပေႃးႁဝ်းၵုမ်ႇၵႃႈႁႆႇၵႃႈတူဝ်ၼူတ်ႉၵေႃႈ မိူၼ်ၸိူင်ႉၼႆ ၼႆႉႁဝ်းမႃးႁႆႇတီႈၼႆႈ မၼ်းတိုၼ်းမိူၼ်ပိူၼ်ႈလႆႈၼႃႇ။ မိူၼ်ၸိူင်ႉၼႆ ထႅၵ်ႉၼိၵ်ႉၼႆႉ ႁဝ်းလူဝ်ႇလႆႈႁူႉဝႃႈ လၢႆးမၢင်ပွၵ်ႈၼႆႉ ပၢႆႇမိုဝ်းၼႃႇ ၸိူင်ႉၼႆ ႁဝ်းလူဝ်ႇလႆႈႁဵၼ်းႁူႉၼႃႇ။ ၸိူင်ႉၼႆၵေႃႈၼႃႇ ၶႃႈၼႆႉ မိူၼ်ၸိူင်ႉၵႂၢမ်းၶႃႈတွႆႇဝႆႉပုင်ႇၼႃႇ မိူၼ်ၸိူင်ႉၶႃႈလီၼႄမိူၼ်ၼႆၼႃႇ။ Sorry. မိူၼ်ၸိူင်ႉၼႆၼႃႇ ႁဝ်းလူဝ်ႇလႆႈႁူႉဝႃႈ မႃးပေႃးႁႆႇတႄႉၵေႃႈ ထွမ်ႇတႄႉ ပေႃးၼူတ်ႉမၼ်းပဵၼ်ယူဝ်းယူဝ်း မၼ်းပဵၼ်ၸိူင်ႉၼႆ မၼ်းပၢႆႇၸိူင်ႉၼႆၼႃႇ။ ၼႃႇ မၼ်းၼႃႇ မိူၼ်ၸိူင်ႉၼႆၼႃႇ မိူၼ်ၸိူင်ႉၼႆၼႆႉ ၶႂ်ႈႁႂ်ႈ ပေႃးႁဝ်းလဵၼ်ႈၼူတ်ႉၼႃႇ ႁဝ်းလဵၼ်ႈၼူတ်ႉယဝ်ႉ ၼမ်ၼမ်ၼႆႉၵေႃႈ လွင်ႈထႅၵ်ႉၼိၵ်ႉၸိူင်ႉၼႆ ႁဝ်းလူဝ်ႇလႆႈႁူႉၼႃႇ မိူၼ်ၸိူင်ႉ လွင်ႈပၢႆႇမိုဝ်းၼႃႇ ၸိူင်ႉၼႆ ၶႃႈလႆႈႁဵတ်းၶလိပ်ႉမႃးထႅင်ႈပွတ်းၼႃႇ ၶလိပ်ႉမႃးထႅင်ႈပွတ်းၼႆလႄႈ ဢဝ်မႃးၼႄၵၼ်ၼႃႇ ၼႆႉ ၶႂ်ႈႁႂ်ႈ ပီႈၼွင်ႉၶဝ်ၽိုၵ်းၼႃႇ မိူၼ်ၸိူင်ႉႁတ်းလဵၼ်ႈ ပေႃးႁဝ်းလႆႈတူဝ်မီးၽႃႇသေႃးၵႂႃႇၵေႃႈ မိူၼ်ၸိူင်ႉဝႃႈၸိူင်ႉၼႆ လၢႆးသလၢႆႉလၢႆးသင် မၼ်းဢီးၵၼ်ၼႃႇ မိူၼ်ၸိူင်ႉႁဝ်းသလၢႆႉမႃး မိူၼ်ၸိူင်ႉၼႆၼႃႇ။ မိူၼ်ၸိူင်ႉၼႆ ႁဝ်းလူဝ်ႇလႆႈၽိုၵ်းၼႃႇ မိူၼ်ၸိူင်ႉဢီးၼႆႉ ပေႃးတွၼ်ႈၼႆႉတႄႉၵေႃႈ ၶႂ်ႈဝႃႈတႄႉၵေႃႈ ဢီး လူဝ်ႇဢီးၼႆႉ ဢီးသဵင်မွၵ်ႈၵိူဝ်ႈၼႆႉ ဢီး ပေႃးတေႃႇမႃး ႁဝ်းလီႁႂ်ႈမၼ်းၼိုင်ႈသဵင်ၼႆၵေႃႈ လႄႈ တွၼ်ႈၼႆႉ ၶႂ်ႈပဵၼ်မီးၼႃႇ ႁဝ်းလူဝ်ႇႁတ်းၼၼ်ႉၼႃႇၼႃႇ ပေႃးဢမ်ႇႁတ်းၼႆ မၢင်ပွၵ်ႈ ပေႃးပဵၼ်ၸိူင်ႉၼႆၵေႃႈ သဵင်ပဵၼ်ၾလႅတ်ႉၵၼ်ၼႃႇ မိူၼ်ၸိူင်ႉၼႆၼႆၵေႃႈ လႆႈၽိုၵ်းၵၼ်ၼႃႇ ႁႂ်ႈမၼ်းၺႃးတီႈၼႆႈလီလီၼႃႇ ႁဝ်းလဵၼ်ႈၵီႇတႃႇၼႆႉ ႁႂ်ႈမၼ်းၺႃးၼႃႇ သင်ႁဝ်းလႆႈတီႈၼႆႈၵူၺ်းၼႃႇ ပေႃးဢီးၼႆႉ မၢင်ပွၵ်ႈၵူၺ်း မၼ်းၵႆႉလုတ်းၸိူင်ႉၼႆၼႃႇ ႁဝ်းလူဝ်ႇပုၵ်းၼႃႇ လဵၼ်ႈၼႃႇ ပေႃးလဵၼ်ႈၵီႇတႃႇ ႁဝ်းလူဝ်ႇၺႃးတီႈၼႆႈလီလီ ပေႃးၸိူင်ႉၼႆ ႁဝ်းတဵၵ်းႁႂ်ႈႁတ်းႁတ်း ပေႃးသဵင်တီႈ ပေႃးႁဝ်းမေႃလဵၼ်ႈမႃးထိုင်ဢိတ်းၵေႃႈ ၸိူင်ႉၼႆ သဵင်လွၵ်ႇမႃး သဵင်ၸိူင်ႉၼႆ မၼ်းၵေႃႈလီဢွၵ်ႇ မၼ်းၸိူင်ႉသဵင်တတ်းသဵင်ဢႃႇ သဵင်ၸိူင်ႉၼႆ ၵေႃႈႁဝ်းၶႂ်ႈလဵၼ်ႈၸိူင်ႉၼႆၵေႃႈ ႁဝ်းတင်ႈဢႅပ်ႉၾႅၵ်ႉ ႁႂ်ႈမၼ်းဢွၵ်ႇသဵင်လွၵ်ႇ ၸိူင်ႉၼႆၵေႃႈ သဵင်မၼ်းလီဢွၵ်ႇ ၵေႃႉၵီႈၵေႃႉၵႅၵ်ႉ ၸိူင်ႉၼႆ ၼႆႉပဵၼ်ထႅၵ်ႉၼိၵ်ႉၼမ်ၼမ်ၼႃႇ ထႅၵ်ႉၼိၵ်ႉၼမ်ၼမ်ၼႃႇ ၶႃႈယိပ်းမႃးတွၼ်ႈပွတ်းတွၼ်ႈၼႆႉၼႆၵေႃႈ ယႃႇလိုမ်းၶႃႈၼႃႈ ၼႂ်းၶျွင်ႈယူႇထုပ်ႉ ၸၢႆးသႅင်ႁွၼ်ၼမ်ႉသၢႆၶႃႈၼႃႈ။ သင်ပီႈၼွင်ႉၶဝ်ၶႂ်ႈတူၺ်း လွင်ႈတတ်းတေႃႇၼႆႉၵေႃႈ ၼၼ်ႉတေပဵၼ်ၸၢႆးသႅင်ႁွၼ်ၼမ်ႉသၢႆၶႃႈ။ ဢၼ်ၼႆႉတေပဵၼ်တီႈၶႃႈတတ်းတေႃႇၼႃႈ ၸၢႆးသႅင်ႁွၼ်ၼမ်ႉသၢႆ တႄႉၵေႃႈ ပဵၼ်လွင်ႈတတ်းတေႃႇၶႃႈ။ မိူဝ်ႈလဵဝ်ၼႆႉ ႁွၼ်ၼမ်ႉသၢႆသတူႇတီႇဢူဝ်ႇၶႃႈၼႃႈ ႁွၼ်ၼမ်ႉသၢႆသတူႇတီႇဢူဝ်ႇၼႆႉ တေပဵၼ်ၼႄလွင်ႈၵီႇတႃႇႁဝ်းၼႃႈ။ ပေႃးထႅင်ႈဢိတ်း ႁဝ်းတေႁဵတ်းၶွပ်ႉဝိူဝ်ႇၼႆၵေႃႈ တေႁဵတ်းၵႂၢမ်းပဵၼ်ပုၵ်ႈ ပဵၼ်ပုၵ်ႈဢေႃႈ ပုၵ်ႈလႂ်ႁႂ်ႈပုၵ်ႈလႂ် ၵီႇမၼ်းပဵၼ်ၸိူင်ႉႁိုဝ် သူဝ်ႇလူဝ်ႇပဵၼ်ၸိူင်ႉႁိုဝ်ၼႆၵေႃႈ ၼၼ်ႉတေပဵၼ်ထႅင်ႈၶျွင်ႈၼိုင်ႈၶႃႈ။ ယႃႇလိုမ်းပႂ်ႉတိတ်းတၢမ်းၵၼ်ၼႃႈ။ ပွတ်းတွၼ်ႈၼႆႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။